မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈလဵဝ်ၼႆႉ 9 မူင်းဢႃႉၼေႃႈ၊ 9 မူင်းၵၢင်ၶမ်ႈၼႃႇ။ မႃးႁူပ်ႉၵၼ်ထႅင်ႈၶႃႈၼေႃႈ။ ၽူႈလႂ်ၽႂ်ၶႂ်ႈထၢမ်တူၺ်း လွင်ႈတူဝ်ၼပ်ႉ တူဝ်ၼပ်ႉလီဢမ်ႇလီ ၼႃႇ၊ တူဝ်ၼပ်ႉလီဢမ်ႇလီ၊ မၢႆၸၢၵ်ႈလၢတ်ႈ ၸွင်ႇလီဢမ်ႇလီ ၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈၶႃႈ။ ဢဝ်တၢင်းႁူႉမႃးတွၼ်ႈၵၼ် ၼႃႇ။ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ပိူၼ်ႈၸႂ်ႉမိုဝ်းထိုဝ် ပိူၼ်ႈၸႂ်ႉၸၢၵ်ႈလၢတ်ႈၼေႃႈ။ မိူဝ်ႈၼႆႉတႄႉ မီးထႅင်ႈသွင်မဵဝ်းၼႃႇ တေမႃးလၢတ်ႈ၊ မီးထႅင်ႈသွင်မဵဝ်း။ မႃးၼမ်ၼမ်ၵွၼ်ႇ၊ ပေႃးမႃးၼမ်ၼမ် ဢမ်ႇၵႆႈလၢတ်ႈ။ လၢတ်ႈၵေႃႈလႆႈၼေႃႈ၊ မႃးၼမ်ဢႃႉ၊ ပေႃႈမႄႈပီႈၼွင်ႉမႃးၼမ်ဢႃႉ၊ ၵူၼ်းထွမ်ႇၼမ်ဢႃႉ ၼႃႇ။ ဢူဝ်ႈ မိူဝ်ႈၼႆႉ ၼွင်ႉသၢဝ်ႁဝ်းၵေႃႈ မႃးတူၺ်းႁေ ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေမႃးလၢတ်ႈလွင်ႈ လၢႆးၸႂ်ႉၸၢၵ်ႈလၢတ်ႈၼႃႇ၊ လၢႆးၸႂ်ႉၸၢၵ်ႈလၢတ်ႈ။ လၢႆးၸႂ်ႉၸၢၵ်ႈလၢတ်ႈ။ ပီႈၼွင်ႉတႆးႁဝ်း ၵမ်ႈၽွင်ႈ ပေႃးႁဝ်းၵူတ်း ၵူတ်း တူဝ်ၵၼၢၼ်းပိူၼ်ႈၼႃႇ၊ ပေႃးၵူတ်းဢဝ် ဢဝ်မႃးၸမ်ႈႁူႁူႁူၼႆၼႆႉ မၼ်းလီၶႃႈၼႆႉ၊ မၼ်းလီ မၼ်းလီၶႃႈ၊ ယႃႇပေႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈ ၾႆးသွတ်ႉ ၼႃႇ ၾႆးသွတ်ႉ ၵမ်းဢွၼ်တၢင်းသုတ်းၼၼ်ႉ တီႈ တူတ်း ၼႆႉၼႃႇ ၵမ်းဢွၼ်တၢင်းသုတ်းၼၼ်ႉ ၾႆးသွတ်ႉႁႅင်းၼႃႇ။ ဢွၵ်းဢေႃသူၸဝ်ႈ တႃႇၼိုင်ႈၽၢႆႇၼႆႉ တိူဝ်ႉၶိုၵ်ႉၵႂႃႇၵမ်းလဵဝ်။ ပိူၼ်ႈထတ်းသၢင်ႁႂ်ႈဢွၵ်ႇမႃးလၢတ်ႈ ပိူၼ်ႈဝႃႈ ပေႃးထႅင်ႈ 10 ပီၼႆႉ ၼႃႇ ပေႃးထႅင်ႈ 10 ပီၼႆႉ ဢွၵ်းဢေႃသူၸဝ်ႈၼႆႉ တေဢမ်ႇလီ ၼႃႇ။ ပေႃးသူၸဝ်ႈ ၵူတ်း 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 ဢဝ်ၵေႃႈ ဢဝ်ၼႄႉႁႂ်ႈၼႆၵမ်းလဵဝ်ၼႆႉ ဢၼ်တူတ်းၼႂ်းၵမ်းထီႉၼိုင်ႈၼၼ်ႉၼႃႇ ပိူၼ်ႈၵူဝ်ၼႃႇၼႆႉၼႃႇ။ လၢႆးၸႂ်ႉမိုဝ်းထိုဝ်ၼႆႉ လၢႆးၸႂ်ႉၸၢၵ်ႈလၢတ်ႈၼႆႉ ၵမ်းဢွၼ်တၢင်းသုတ်း ႁႂ်ႈမႃးၵူတ်း ၵူတ်း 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 ပေႃးဝႃႈၸေႈတူဝ်ၵေႃႈ ၵူတ်းထူဝ်းၵႂႃႇ ၵူတ်းထူဝ်းၵႂႃႇ ဢဝ်ဝႆႉၵႆၵႆႁႂ်ႈၼႆ ဢဝ်ဝႆႉၵႆၵႆ ဢဝ်ဝႆႉၵႆၵႆၸိူင်ႉၼႆ ပႂ်ႉထွမ်ႇတူၺ်းသဵင် တူတ်း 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 ၼႃႇ။ ပေႃးမၼ်းဝႃႈ ႁႄႇလူဝ်ႇ ၼႆႉ ပေႃးပိူၼ်ႈဝႃႈ ႁႄႇလူဝ်ႇ ၼႆ ပိူၼ်ႈၵေႃႉၼၼ်ႉႁပ်ႉဢဝ် ၸင်ႇၵွႆႈဢဝ်မႃးသႂ်ႇတီႈႁူႁူ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ဢေႃႈၶႃႈ ၸင်ႇၵွႆႈႁဵတ်းၸိူင်ႉၼႆ။ ယႃႇပေဢဝ်မႃးႁဵတ်းၼႆၵမ်းလဵဝ်ၼႃႇ။ ပေႃးဢဝ်မႃးႁဵတ်းၼႆၵမ်းလဵဝ်ၼႆ မၼ်းတိူဝ်ႉၶိုၵ်ႉသမွင်သူၸဝ်ႈၼႆဝႃႇ။ ဢၼ်ၼႆႉ ပိူၼ်ႈထတ်းသၢင်ႁႂ်ႈလၢတ်ႈဢွၵ်ႇမႃး။ ပိူၼ်ႈထတ်းသၢင်ဝႃႈ ၵမ်းထီႉၼိုင်ႈၼၼ်ႉၼႃႇ ၵမ်းဢၼ်ဝႃႈ တူတ်း ဢၼ်ဝႃႈၼၼ်ႉၼႃႇ ၾႆးသွတ်ႉႁႅင်းၼႃႇ မၼ်းတိူဝ်ႉၶိုၵ်ႉသမွင်သူၸဝ်ႈၼႃႇ။ မၼ်းတိူဝ်ႉၵမ်းလဵဝ် ပေႃး 10 ပီပၢႆ ၸင်ႇၵွႆႈတိူဝ်ႉၵႂႃႇၼႃႇ။ ပေႃး 10 ပီပၢႆ ၸင်ႇၵွႆႈတိူဝ်ႉ။ ပေႃးသူၸဝ်ႈၸႂ်ႉၸၢၵ်ႈလၢတ်ႈၼႆႉ ၼႃႇ ၵူတ်းၸိမ်ႉ ၸိမ်ႉ ၸိမ်ႉ လႆႈၸေႈမူတ်းယဝ်ႉၵေႃႈ ၸိမ်ႉ ထူဝ်းၵႂႃႇႁႃပိူၼ်ႈ ၵူတ်းၵႂႃႇႁႃပိူၼ်ႈ။ ပွႆႇထွမ်ႇတူၺ်းသဵင်ၵႆၵႆႁႂ်ႈၼႆၵူၺ်း။ ႁႂ်ႈသဵင်မေႃတုတ်း တုတ်း တုတ်း။ ပေႃးပိူၼ်ႈႁပ်ႉဝႃႈ ႁႄႇလူဝ်ႇ ၼႃႇ၊ ပေႃးလႆႈယိၼ်းသဵင် ႁႄႇလူဝ်ႇ ၸင်ႇၵွႆႈဢဝ်မႃးသႂ်ႇတီႈႁူးႁူႁႂ်ႈၼႆၼႃႇ။ ဢၼ်ၼၼ်ႉၼႃႇ လွတ်ႈၽေးလီ ၼႃႇ။ ပေႃႈမႄႈပီႈၼွင်ႉၶဝ် တွင်းဝႆႉၵူႈၵေႃႉ လၢတ်ႈၵၼ်ၵူႈၵေႃႉ။ ၶႃႈႁၵ်ႉသူၸဝ်ႈၼႃႇ၊ ၶႃႈလႆႈတၢင်းႁူႉမႃး ၶႃႈမႃးတွၼ်ႈသူၸဝ်ႈ၊ သူၸဝ်ႈဢဝ်လၢတ်ႈပၼ်ၵၼ်ၼႃႇ။ ၽိုၵ်းယိပ်းၸၢၵ်ႈလၢတ်ႈ ႁႂ်ႈမၼ်းလွတ်ႈၽေးၼႃႇ၊ ၽိုၵ်းယိပ်းၸၢၵ်ႈလၢတ်ႈ ႁႂ်ႈမၼ်းလွတ်ႈၽေး ၼႃႇ။ ဢၼ်ၼႆႉ ၶေႃႈထီႉၼိုင်ႈၼႃႇ။ ၵမ်းၼႆႉ ၶေႃႈထီႉသွင် မၢင်ၵေႃႉၼႆႉ ဢဝ်သႂ်ႇၵႃႈၼႆႉၼႆႉ ဢဝ်သႂ်ႇၼႂ်းထူင်ၼႆႉ ဢဝ်သႂ်ႇၼႂ်းထူင်ၸိူင်ႉၼႆတႃႇသေႇ၊ ဢဝ်သႂ်ႇၼႂ်းထူင်ဝႆႉၸိူင်ႉၼႆတႃႇသေႇ။ ဢၼ်ၼႆႉၼႆႉ ဢမ်ႇလီၶႃႈၼႃႇ ဢမ်ႇလီ။ ပေႃးထႅင်ႈ 10 ပီၼႆႉ သူၸဝ်ႈၼႆႉ ပဵၼ်ၵိၼ်ႇသႃႇၼႃႇ၊ ၵိၼ်ႇသႃႇၼႂ်းၵႂၢမ်းမၢၼ်ႈၼႃႇ မၼ်းယၢမ်ႈလႆႈၼႃႇ။ ၵူၼ်းတၢင်းမိူင်းထႆးၼႆႉ ၶဝ်ႁွင်ႉဝႃႈ မရဵင်းၼႃႇ၊ တႆးႁဝ်းၵေႃႈဝႃႈ ပဵၼ်ၸဵပ်းၼႃႇ၊ ပဵၼ်ၸဵပ်း ပဵၼ်ၸဵပ်း ပဵၼ်ယဵၼ်း ပဵၼ်တၢင်းၼႂ်းၼႃႇ မၼ်းယၢမ်ႈလႆႈ တၢႆၵေႃႈဝႃႈၼႃႇၶႃႈ။ ယႃႇပေဢဝ်သႂ်ႇၸပ်းတီႈၼူမ်းၼႃႇ ၼႃႇ၊ ယႃႇပေသႂ်ႇတီႈၼူမ်း။ ပိူၼ်ႈႁဵတ်းမႃးၶၢႆသွင်းၼၼ်ႉၼႃႇ၊ ပိူၼ်ႈႁဵတ်းမႃးၶၢႆထူင် ႁဝ်းၵေႃႈသိုဝ်ႉသႂ်ႇၼႂ်းထူင်ႁေ သိုဝ်ႉသႂ်ႇၼႂ်းသွင်းႁေ ဢဝ်သႂ်ႇတီႈသၢႆဢႅဝ်ႁဝ်းၼၼ်ႉၼႃႇ။ ပေႃးပဵၼ်ၵူၼ်းၸၢႆးၵေႃႈ ၼႃႇ ပေႃးပဵၼ်ၵူၼ်းၸၢႆး ပေႃးပဵၼ်မႄႈယိင်းတႄႉငၢႆႈၼႃႇ၊ ပေႃးပဵၼ်မႄႈယိင်းတႄႉ ၶဝ်မီးထူင်ဢႃႈ၊ ပိူၼ်ႈဢဝ်သႂ်ႇထူင်ႁေၸပ်းတူဝ်ၵႂႃႇၵူၺ်းၼႃႇ၊ ဢဝ်သႂ်ႇထူင်ႁေၸပ်းတူဝ်ၵႂႃႇၵူၺ်း။ မႄႈယိင်းၶဝ်တႄႉ ၵမ်ႈၼမ်ၶဝ်ဢဝ်သႂ်ႇထူင် ယိပ်းၵႂႃႇၵူၺ်း၊ ၶဝ်ဢမ်ႇမိူၼ်ၵူၼ်းၸၢႆး။ ၵူၼ်းၸၢႆးၼႆႉၼႆႉ ၸူးငၢႆႈၼႆႉ၊ ဢဝ်သႂ်ႇတီႈၼႆႈၵေႃႈဢမ်ႇလီၼႃႇ၊ သႂ်ႇတီႈၼူမ်းၼႆႉ ၼႆႉၸမ်ၼူမ်း ၸမ်ႁူဝ်ၸႂ်ၼႆႉ၊ ဢၼ်ၼႆႉ ပေႃးႁိုင်မႃးပဵၼ်ၵိၼ်ႇသႃႇၼႃႇ၊ ပဵၼ်ၵိၼ်ႇသႃႇၼႆႉ 10 ပီပၢႆၼႃႇ၊ ပေႃးၶၢဝ်းတၢင်း 10 ပီပၢႆၵေႃႈပဵၼ်ဢႃႈ။ ယဝ်ႉၵေႃႈ ဢဝ်ၸၢၵ်ႈလၢတ်ႈ ၼဵပ်းသႂ်ႇၼႂ်းထူင်ၵူၼ်၊ ထူင်ၵူၼ်တၢင်းလင်ၵေႃႈယဝ်ႉ၊ ထူင်ၵူၼ်တီႈၶႃလူင်ၵေႃႈယဝ်ႉၼႃႇ။ ထူင်ၵူၼ်ၼႆႉမီးသွင်ထူင်၊ ထူင်ၼိုင်ႈယူႇတီႈၶႃလူင်၊ ထူင်ၼိုင်ႈယူႇတီႈၵုမ်ႇၵူၼ်ႈ။ ဢၼ်ၼႆႉၵေႃႈ သႂ်ႇဢမ်ႇလႆႈ၊ သႂ်ႇဢမ်ႇလႆႈ။ ဢၼ်ၼႆႉ ၽၢႆႇထတ်းသၢင်ၶဝ်ၸဝ်ႈ ထတ်းသၢင် ပိူၼ်ႈထတ်းသၢင်တူၺ်း ပိူၼ်ႈႁူႉဝႃႈ တိူဝ်ႉၶိူၵ်ႈပၢႆးယူႇလီၵူၼ်းႁဝ်းၼႃႇ။ ပေႃးပဵၼ်ၵူၼ်းၸၢႆး ပေႃးဢဝ်သႂ်ႇၼႂ်း ၵူၼ်းၸၢႆးၵေႃႈယဝ်ႉ ၵူၼ်းယိင်းၵေႃႈယဝ်ႉ ပေႃးဢဝ်သႂ်ႇၼႂ်းထူင် ၼႂ်းထူင်တီႈမီးၶႃလူင်ၼႆႉ ပေႃးဢမ်ႇၼၼ်ၵေႃႈ ထူင်တီႈၵုမ်ႇၵူၼ်ႈၼႆႉ ပေႃးသႂ်ႇ 10 ပီ ပေႃးသႂ်ႇ 10 ပီၼႆႉ သူၸဝ်ႈၼႆႉ ဢမ်ႇမီးၸိူဝ်ႉဝႃႈ တၢႆ တၢႆ ၸိူဝ်ႉၽၼ်းမၼ်းတၢႆၼႃႇ။ မၼ်းပဵၼ်ႁိုဝ် ၸိူဝ်ႉၽၼ်းမၼ်းတၢႆ။ ၶဝ်ဝႃႈ ပေႃးၵူၼ်းၸၢႆးၵေႃႈ လူဝ်ႇၵႂႃႇႁဵတ်းမုၼ်ၸဝ်ႈၵူၺ်းဝႃႈၼႃႇ၊ ပေႃးၵူၼ်းၸၢႆးၵေႃႈ လူဝ်ႇၵႂႃႇၼုင်ႈၽႃႈလိူင်ယူႇၵျွင်းၵူၺ်း။ ပေႃး 10 ပီဢႃႈ မၼ်းၶႂ်ႈလႆႈမႄႈယိင်းဢႃႈ၊ မၼ်းၼူၵ်ႉတူမၼ်း လုၵ်ႉဢႃႈၼႃႇ၊ ၼူၵ်ႉတူမၼ်းၶၼ်ဢဝ်ဢႃႈၼႃႇ။ 10 ပီၼႃႇ။ မႄႈယိင်းၵေႃႈ မိူၼ်ၼၼ်ၼႃႇ၊ မႄႈယိင်းၵေႃႈ ဢမ်ႇမီးၸႂ်ဢႃႈ၊ ဢမ်ႇမီးလူမ်းမၼ်းၼႃႇ ၼႃႇ၊ ဢမ်ႇလူဝ်ႇတၢင်းႁၵ်ႉဢႃႈၼႃႇ။ ၵူၼ်းၸၢႆးၵေႃႈ ဢမ်ႇလူဝ်ႇယဝ်ႉ၊ မႄႈယိင်းၵေႃႈ ဢမ်ႇလူဝ်ႇဢႃႈ ပေႃး 10 ပီ။ ဢၼ်ၼႆႉ ၽၢၵ်ႇလၢတ်ႈ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်းၼႃႇ။ ၶႃႈႁဝ်းႁဵတ်းၵၢၼ်ၽၢႆႇၼႆႉ ၶႃႈႁဝ်းၵေႃႈ ၵဵပ်းဢဝ်ၶၢဝ်ႇၽၢႆႇၼႆႉၼႃႇ၊ ၽၢႆႇၸၢၵ်ႈလၢတ်ႈ ၽၢႆႇၽူင်းၼႃႇ မႃးတွၼ်ႈပၼ်တၢင်းႁူႉသူၸဝ်ႈ 1 ဝၼ်း ၼိုင်ႈမဵဝ်း ၼိုင်ႈမဵဝ်းၼႃႇ၊ 1 ဝၼ်း ၼိုင်ႈမဵဝ်း။ ပေႃးၶႃႈဢုပ်ႇယဝ်ႉ ၶႃႈၵေႃႈတေႁေႃးပၼ် ၼမ်ႇပၢတ်ႈၽူင်းသူၸဝ်ႈ ဢၼ်လႂ်လီ ဢၼ်လႂ်ဢမ်ႇလီၼႃႇ။ ပေႃးလီသမ်ႉ လီၸိူင်ႉႁိုဝ်၊ ပေႃးဢမ်ႇလီသမ်ႉ ဢမ်ႇလီၸိူင်ႉႁိုဝ်ၼႃႇ၊ ၶႃႈၸင်ႇၵွႆႈႁေႃးပၼ် ၶႃႈၸင်ႇၵွႆႈလၢတ်ႈပၼ်။ မိူဝ်ႈလဵဝ်ၼႆႉ ၶႃႈယွၼ်းလၢတ်ႈၼႄသူၸဝ်ႈ ၽေးၸမ်တူဝ် ဢၼ်မႃးၸွမ်းၸၢၵ်ႈလၢတ်ႈၼႃႇ။ ၽေး ၽေးၸမ်တူဝ် ဢၼ်မႃးၸွမ်းၸၢၵ်ႈလၢတ်ႈၼႃႇ။ ၸၢၵ်ႈလၢတ်ႈၼႆႉၵေႃႈ ၵႂၢမ်းပၢၼ်မႂ်ႇၼေႃႈ။ ၵူၼ်းထႆးတႄႉ ပိူၼ်ႈဝႃႈ ภัยอันตรายใกล้ตัววันนี้นะ ควรรับรู้โดยด่วน လူဝ်ႇၼႅတ်ႈႁူႉ လူဝ်ႇၼႅတ်ႈႁူႉ လူဝ်ႇႁူႉၸွမ်း ၶိုတ်းၶိုတ်းတၼ်းတၼ်း လူဝ်ႇႁူႉၸွမ်း ၶိုတ်းၵၢပ်ႈၶိုတ်းပၢၼ် လူဝ်ႇႁူႉႁႂ်ႈတၼ်းၸွမ်း ငဝ်းလၢႆးၼႃႇ ၼႃႇ ဝႃႈၸိူင်ႉၼၼ်ၼႃႇ။ တႆးႁဝ်းၼႆႉ ပဵၼ်ၶိူဝ်းယႂ်ႇၶိူဝ်းလူင် ပဵၼ်ၶိူဝ်းၸဝ်ႈၾႃႉ ၶိူဝ်းၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ဢမ်ႇၸႂ်ႈၶႃႈၽႂ်။ ၵႂၢမ်းလၢတ်ႈႁဝ်းၵေႃႈမီးၸေး တႄႇဝႃႈ မိူဝ်ႈလဵဝ်ၼႆႉ ႁဵတ်းႁိုဝ် ပေႃးႁဝ်းလၢတ်ႈၵႂၢမ်းၼႆႉ လႆႈဝူၼ်ႉႁႂ်ႈလၢတ်ႈၼႆႉ ၵွပ်ႈပိူဝ်ႈႁဝ်းၼႆႉ ဢမ်ႇပေႃးၸၢင်ႈလၢတ်ႈၵႂၢမ်းတႆးၼမ်ၼႃႇၼေႃႈ။ ဝၼ်းၼိုင်ႈၼႆႉ ႁဝ်းလၢတ်ႈၵႂၢမ်းတႆးၼႆႉ ၶိုင်ႈၼိုင်ႈၼႃႇ လၢတ်ႈၵႂၢမ်းပိူၼ်ႈၶိုင်ႈၼိုင်ႈ။ ဢၼ်ၶႃႈလႆႈလၢတ်ႈၵႂၢမ်းတႆးၼမ်တဵမ်တဵမ်ၼႆႉ ၸူဝ်ႈၶႃႈဢွၵ်ႇဢုပ်ႇပီႈၼွင်ႉႁဝ်းၶဝ်ၼႆႉၵူၺ်းၼႃႇ ဢွၵ်ႇမႃးဢုပ်ႇ မိူဝ်ႈၶႃႈဢုပ်ႇမိူဝ်ႈၼႆႉ ၶႃႈၵေႃႈဢၢႆထူၼ်ႈၼႃႇ ပေႃးဝႃႈ လေႃးၵၼ်ၼႃႇ လေႃးၵၼ်မိူၼ်ၶဝ်ႈၸၢၼ်ၼၼ်ႉၼႃႇ ၵမ်းလေႃးၵႂၢမ်းတႆး ၵမ်းလေႃးၵႂၢမ်းထႆး လေႃးၵၼ်မူတ်း။ တႄႇတေႃႈလဵဝ်တႄႉ ၶႃႈၵေႃႈၶတ်းၸႂ် ဝႆႉသတိ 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 လၢတ်ႈၵႂၢမ်းတႆးႁႂ်ႈ ယႃႇပေလေႃးၵႂၢမ်းပိူၼ်ႈ။ မိူဝ်ႈၼႆႉမႃးလၢတ်ႈလွင်ႈ ပေႃးသႅတ်ႉၽူင်းၵႂႃႇၸူးပိူၼ်ႈၼႆႉၼႃႇ ပေႃးသႅတ်ႉၽူင်းၵႂႃႇၸူးပိူၼ်ႈၼႆႉ ၶႃႈႁၼ်လၢႆၵေႃႉ ပီႈၼွင်ႉတႆးႁဝ်း ပေႃးၵူတ်း ၵူတ်း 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 ပွင်ႇၵူတ်းတဵဝ်းၼႆႉ ထူဝ်း ပေႃးထူဝ်းၼႅတ်ႈဢဝ်မႃးသႂ်ႇဝႆႉၼႆႉ တမ်ႈပႆႇတုတ်း တမ်ႈပႆႇယိၼ်းသဵင်တုတ်း ပေႃးသႂ်ႇဝႆႉတီႈႁူႁူၼၼ်ႉၼႃႇ ဢၼ်ၼၼ်ႉလီၵူဝ်ၼႃႇ ၼၼ်ႉလီၵူဝ်။ ပေႃးဝႃႈဢၼ်တုတ်းၼႆႉ ၵမ်းထီႉၼိုင်ႈၼၼ်ႉၼႃႇ ၼႃႇ ၵမ်းထီႉၼိုင်ႈ ဢၼ်တုတ်းၼႆႉၼၼ်ႉၼႃႇ လီၵူဝ်သုတ်းလႃႈ။ မၼ်းပဵၼ်ၾႆးၾႃႉသျွတ်ႉၼႃႇ ၾႆးၾႃႉသျွတ်ႉ လုၵ်ႉၼိူဝ်ၵၢင်ႁၢဝ်ပုၼ်ႉ လူင်းမႃးသျွတ်ႉသႂ်ႇၶိူင်ႈသူၸဝ်ႈၼႆႉၼႃႇ။ ပေႃးသူၸဝ်ႈၶႂ်ႈႁူႉဝႃႈ ၾႆးသျွတ်ႉၼႆႉမိူၼ်ႁိုဝ်ၼႆၵေႃႈ သူၸဝ်ႈၵႂႃႇထိုဝ်သၢႆၾႆးပွင်ႇႁႂ်ႈဢိတ်း ဢဝ်မိုဝ်းယိပ်းတူၺ်းလႄႈၼႃႇ။ ယိပ်းတူၺ်းလူး သျွတ်ႉၵမ်းလဵဝ်ၼၼ်ႉၼႃႇ ၸၢမ်းတၢင်းလႅတ်းသူၸဝ်ႈၵမ်းလဵဝ် လႆႈၵူၺ်း။ ၼၼ်ႉၼႃႇ ပိူၼ်ႈႁွင်ႉၾႆးသျွတ်ႉ။ မၼ်းမီးၽေးၵေႃႈ ၶိူင်ႈၸႂ်ႉၶိုတ်းၵၢပ်ႈပၢၼ်မႂ်ႇၼႆႉ မီးၽေးၼႃႇ။ ပေႃးဢဝ်သႂ်ႇတီႈႁူၼႆႉ ႁိုင်မႃးၵေႃႈပဵၼ်ႁူဢိုဝ်ႉၼႃႇ ႁူဢိုဝ်ႉ။ ၶွင်ႁူႉၸၵ်းၼႆႉ ႁူဢိုဝ်ႉ ဢိုဝ်ႉၼႆႉၵေႃႈ မၼ်းၵႂၢမ်းတႆးႁဝ်းတႄႉတႄႉၼႃႇ ႁူလိုင်ႇ ႁူဢိုဝ်ႉ။ ပေႃးဢမ်ႇလၢတ်ႈထႅင်ႈၵေႃႈ ဢမ်ႇယိၼ်းဢႃႈ။ ပေႃးႁိုင်မႃး ပေႃး 10 ပီပၢႆၵွၼ်ႇၼႃႇ 10 ပီပၢႆ တင်ႈၵႂႃႇပဵၼ်။ ယဝ်ႉၵေႃႈ ပေႃးဢဝ်သႂ်ႇထူင်ၵူၼ် ထူင်တၢင်းလင်ၵေႃႈယဝ်ႉ ထူင်တီႈၶႃလူင်ၵေႃႈယဝ်ႉ ပေႃး 10 ပီ ပေႃး 10 ပီၵေႃႈ ပိူၼ်ႈႁွင်ႉႁႃ ထၢတ်ႈၵႃႇမၼႆႉ ႁၢႆမူတ်းဢႃႈၼႃႇ။ ထၢတ်ႈၵႃႇမၼႆႉ ႁၢႆမူတ်းဢႃႈ။ လုင်းသြႃႇယင်းဝႃႈ ယင်းၶဝ် လုင်းသြႃႇဝႃႈ ပေႃးၼၼ် မုၼ်ၸၢင်းၶဝ်ၼႆႉ ႁဝ်းဢမ်ႇၶႂ်ႈပၼ်ထၢၵ်ႈ ႁဝ်းသိုဝ်ႉ ႁႃႈၶိူင်ႈ 10 ၶိူင်ႈ ၵႂႃႇမတ်ႉသႂ်ႇတီႈဢႅဝ် ႁႂ်ႈၸႂ်ႉထူဝ်းရသပ်းၼမ်ၼမ်။ ပေႃး 10 ပီယဝ်ႉၼႆ လူဝ်ႇမႄႈယိင်းယဝ်ႉ မၼ်းထၢၵ်ႈယဝ်ႉ။ ႁဝ်းၵေႃႈဝႃႈၼႆၶဝ် ႁဝ်းဝႃႈ ၶဝ်ဝႃႈ ပေႃး 10 ပီတႄႉ မတ်ႉသပ်းဢႅဝ်ၼႆႉ လူဝ်ႇမႄႈယိင်းၼႆႉ ပဵၼ်ၸိူင်ႉၼၼ်။ မႄႈယိင်းၵေႃႈ ဢမ်ႇလူဝ်ႇၵူၼ်းၸၢႆး၊ ၵူၼ်းၸၢႆးၵေႃႈ ဢမ်ႇလူဝ်ႇမႄႈယိင်း။ တၢင်းၵျေႃႇသိူဝ်းဝႃႈၼၼ်ႉ မၼ်းမီးယဝ်ႉၼႃႇ။ ၾႆးသျွတ်ႉ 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 ၵူႈဝၼ်း ၵူႈဝၼ်းၼႃႇ။ ႁႅင်းလႅင်းသျွတ်ႉဢႃႈ။ ပေႃးသူၸဝ်ႈသႂ်ႇထူင်ၵူၼ်တၢင်းလင် ပေႃးပိူၼ်ႈထူဝ်းမႃးၼၼ်ႉ မၼ်းတုတ်းၼႃႇ ၵုမ်ႇၵူၼ်ႈသူၸဝ်ႈၵေႃႈ သၼ်ႇဝႆႉ။ ပေႃးသူၸဝ်ႈသႂ်ႇတီႈၶႃလူင်ၼႆၵေႃႈ ပွင်ႇတုတ်းၼႆ ၵမ်းဢွၼ်တၢင်းသုတ်းၼၼ်ႉ ၶႃသူၸဝ်ႈ ပေႃးၼဵတ်း ပေႃးသၼ်ႇဝႆႉၼႃႇ။ ၾႆးသျွတ်ႉ ပွင်ႇသျွတ်ႉၼႃႇမႃးၼႆၵေႃႈ ပေႃး 10 ပီၵႂႃႇပုၼ်ႉၼႃႇ သူၸဝ်ႈၵေႃႈ ဢမ်ႇမီးႁႅင်းဢႃႈ။ ႁႅင်းတႃႇတေၼွၼ်းၸွမ်း ၽေးၸိူဝ်ႉၽေးၶိူဝ်းၼၼ်ႉ မၼ်းမီးဢႃႈၼႃႇ။ ဢၼ်ၼႆႉ ႁႂ်ႈႁူႉဝႆႉၼႃႇ၊ ပဵၼ်တၢင်းႁူႉမႃးတွၼ်ႈၵၼ်။ ထႅင်ႈမဵဝ်း ပေႃးသဵပ်ႇသၢႆဝႆႉၼႃႇ ပေႃးတိုၵ်ႉသဵပ်ႇသၢႆ တီႈၾႆးၾႃႉၼႃႇ ပေႃးပိူၼ်ႈထူဝ်းမႃးၼႆ ယႃႇပေႁပ်ႉ မၼ်းတႅၵ်ႇ။ ၼႃႇ တႅၵ်ႇၼမ်ၼႃႇဝႃႈ တႅၵ်ႇသႂ်ႇမိုဝ်းပိူၼ်ႈၼႃႇ။ ပေႃးသဵပ်ႇဝႆႉၼႆႉၼႃႇ ပေႃးပိူၼ်ႈထူဝ်းမႃး ပေႃးပိူၼ်ႈသိုပ်ႇၽူင်းမႃး ပေႃးပိူၼ်ႈသႅတ်ႉၽူင်းမႃးၼႃႇ ယႃႇပေႁပ်ႉၼႃႇ။ ပေႃးတိုၵ်ႉသဵပ်ႇၾႆးဝႆႉ ယႃႇပေႁပ်ႉ။ ပေႃးဝႃႈလူဝ်ႇႁပ်ႉၼႆၵေႃႈ ႁႂ်ႈသိုပ်ႇ ပေႃးလူဝ်ႇႁပ်ႉၼႆၵေႃႈ ၵႂႃႇၸၼ်ပၢၵ်ႉမၼ်းဢွၵ်ႇၵွၼ်ႇ၊ ၸၼ်ပၢၵ်ႉဢွၵ်ႇ ၸၼ်ၾႆးဢွၵ်ႇႁေ လႄႈၵေႃႈ ၸၼ်ဢၼ်တၢင်းၵူၼ်ႈဢွၵ်ႇႁေ ၸင်ႇၵွႆႈ ႁႄႇလူဝ်ႇ ၸင်ႇၵွႆႈႁဵတ်းၸိူင်ႉၼႆၼႃႇ။ လူဝ်ႇႁဵတ်းၸိူင်ႉၼႆၶႃႈ။ ႁႂ်ႈလွတ်ႈၽေး ၸႂ်ႉၸၢၵ်ႈလၢတ်ႈၼႆႉ လူဝ်ႇႁႂ်ႈလွတ်ႈၽေးၼႃႇ။ ပေႃးဝႃႈ ဢသၢၵ်ႈၵူၼ်းႁဝ်းၼႆႉ ၵႃႈၶၼ်ယႂ်ႇၼႃႇ ပေႃႈမႄႈႁဝ်းႁဵတ်းမႃးပၼ် ဢသၢၵ်ႈႁဝ်းၼႆႉ ၵႃႈၶၼ်ယႂ်ႇၼႃႇ။ ၵူၼ်းၼႆႉလၵ်းလႅမ် ၵူၼ်းၼႆႉၵျႃႉ ႁဵတ်းသင်ၵေႃႈပဵၼ်ၵူႈမဵဝ်းၼႃႇ။ ၽီၶဝ်ၼႆႉ ၶဝ်ၶႂ်ႈပဵၼ်ၵူၼ်းၼႃႇ ႁႂ်ႈပေႃးလီဝႆႈ သူးတွင်းတင်းဝၼ်းတင်းဝၼ်းဝႃႈ တႃႇတေပဵၼ်ၵူၼ်းမႃးၼႆႉ ယၢပ်ႇၼႃႇ။ ပေႃးဝႃႈမႃးပဵၼ်ၵူၼ်းၼႆႉ လႆႈႁဵတ်းလႆႈၵူႈမဵဝ်းၼႃႇ ႁဵတ်းသင်ၵေႃႈ ၶႂ်ႈဝႆႈၽြႃးတင်းဝၼ်းတင်းဝၼ်းၵေႃႈလႆႈ၊ ၶႂ်ႈဝႆႈၽြႃးဝၼ်းသွင်ပွၵ်ႈသွင်ပွၵ်ႈၵေႃႈလႆႈၼႃႇ။ ပေႃးၵူၼ်းလႆႈဝႆႈၽြႃးၼႆႉ မီးပႃႇရမီႇၼႃႇ မီးပႃႇရမီႇ လႆႈထၢပ်ႈသၢင်ႈပႃႇရမီႇ ၵူႈဝၼ်းၵူႈဝၼ်းၼႃႇ။ ၵူၼ်းၼႆႉ ၼိုင်ႈဝၼ်း ၵၢင်ၼႂ်ပွၵ်ႈၼိုင်ႈ ၵၢင်ၶမ်ႈပွၵ်ႈၼိုင်ႈ လူဝ်ႇဝႆႈၽြႃး။ ပေႃးဝႆႈၽြႃး ၵူႈဝၼ်းၵူႈဝၼ်းၼႆၵေႃႈ ပႃႇရမီႇမၼ်းၵေႃႈ ၼမ်ၶိုၼ်ႈၵူႈဝၼ်းၵူႈဝၼ်းၼႃႇ။ မိူၼ်ႁဝ်းၵဵပ်းငိုၼ်းဝႆႉၼၼ်ႉၼႃႇ ၵၢင်ၼႂ်ၵေႃႈ ႁဝ်းၵဵပ်းပျႃးၼိုင်ႈ ၵၢင်ၶမ်ႈၵေႃႈ ႁဝ်းၵဵပ်းပျႃးၼိုင်ႈၼႃႇ။ ၼိုင်ႈဝၼ်းလႆႈသွင်ပျႃး သွင်ပျႃး။ ပေႃး 10 ပီ တေမီးၵႃႈႁိုဝ်၊ ပေႃး 20 ပီ တေမီးၵႃႈႁိုဝ်။ ၵူၼ်းႁဝ်းၼႆႉ သမ်ႉယူႇပဵၼ် 100 ပီပၢႆၼႃႇ၊ ဢသၢၵ်ႈၵူၼ်းႁဝ်း သမ်ႉယူႇပဵၼ် 100 ပီပၢႆၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇႁဵတ်းတၢင်းလီၼမ်ၼမ်၊ လူဝ်ႇဝႆႈၽြႃးၼမ်ၼမ်ၼႃႇ။ ပေႃးဝႃႈ ပေႃးဢမ်ႇတၼ်းၼႆၵေႃႈ လၢတ်ႈ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ဝႃႈသၢမ်ၵမ်းၼႃႇ။ ႁဵတ်းတွင်ႈၵႂႃႇႁဵတ်းၵၢၼ်ၼႃႇ။ ပေႃးၵၢင်ၶမ်ႈတေၼွၼ်းၵေႃႈ ပေႃးဢမ်ႇတၼ်းတြႃးၵေႃႈ ဝႃႈသၢမ်ၵမ်းၼႃႇ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ဝႃႈသၢမ်ၵမ်းၼႃႇ။ ပေႃးဝႃႈသၢမ်ၵမ်း ဢဝ်တွင်ႈၵႂႃႇၼွၼ်းၼႃႇ။ မၼ်းပဵၼ်လွင်ႈလီ မၼ်းပဵၼ်ႁႂ်ႈႁဝ်းၼႆႉ လႆႈၵိူတ်ႇမႃးပဵၼ်ၵူၼ်း ၵူႈၸၢတ်ႈၵူႈၸၢတ်ႈ။ ပေႃးၵိူတ်ႇမႃးပဵၼ်ၵူၼ်းၼႆၵေႃႈ ႁႂ်ႈလၵ်းလႅမ် ႁႂ်ႈႁၢင်ႈလီ ႁႂ်ႈမီးပိင်ႇၺႃႇ။ ဢၼ်ပေႃးၵႂႃႇလူႇၵႂႃႇတၢၼ်း ပိူၼ်ႈႁေႃးပၼ်ႁဝ်းၼၼ်ႉ ဢၵျူဝ်းႁႃႈပႃးၼၼ်ႉ ဢၵျူဝ်းႁႃႈပႃးၵေႃႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼၼႃႇ။ ဢႃႇယုၼႆၵေႃႈ ႁႂ်ႈဢႃႇယုယိုၼ်းယၢဝ်းၼႃႇ။ ၽႃႇၼ ႁႂ်ႈမီးႁၢင်ႈၽၢင်လီ၊ ပတိ ႁႂ်ႈမီးၺၢၼ်ႇပိင်ႇၺႃႇလီၼႃႇ၊ ပလ ႁႂ်ႈမီးဢဵၼ်မီးႁႅင်းၼႃႇ။ ဢႃႇယု ဝၼ်ႇၼ သုၶ ပလ ပတိ ၽႃႇၼ ဢၵျူဝ်းလူင်ႁႃႈပႃး ႁႂ်ႈပျေႉပျေႉၸုင်ၸုင်ၼႃႇ။ ႁၢင်ႈၵေႃႈႁႂ်ႈႁၢင်ႈလီ၊ ပိင်ႇၺႃႇၵေႃႈႁႂ်ႈမီး၊ ႁႂ်ႈၵတ်းယဵၼ်ၶျၢမ်းသႃႇ၊ ႁႂ်ႈဢႃႇယုယိုၼ်းယၢဝ်းၼႆ ပိူၼ်ႈႁေႃးပၼ်ႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းမႃးပဵၼ်ၵူၼ်းၼႆႉ ႁဝ်းတေႁဵတ်းတၢင်းလီၼႃႇ ၵူႈဝၼ်းၵူႈဝၼ်း။ ႁဝ်းတွင်ႈႁဵတ်းဢဝ်ၵူၺ်း တၢင်းလီၼႆႉ ၽႂ်လႂ်ဢမ်ႇပၼ်ႁဝ်းလႆႈ၊ ႁဝ်းၵႂႃႇယွၼ်းဢဝ်ၵေႃႈဢမ်ႇလႆႈ၊ ႁဝ်းၵႂႃႇသိုဝ်ႉဢဝ်ၵေႃႈဢမ်ႇလႆႈ။ ပေႃးလုၵ်ႉမႃးၵၢင်ၼႂ်ၵေႃႈ ဝႆႈၽြႃး၊ ပေႃးတေၼွၼ်းၵေႃႈ ဝႆႈၽြႃးၼႃႇ၊ ဝႆႈၽြႃး ၵူႈဝၼ်းၵူႈဝၼ်းၼႃႇ။ သူၸဝ်ႈၵေႃႈ ပဵၼ်ၵူၼ်းၵေႃႈ ဢမ်ႇတုၵ်ႉၶၼႃႇ၊ ဢမ်ႇတုၵ်ႉၶ။ မိူၼ်လုင်းသြႃႇၼႆႉ ၵိူတ်ႇမႃးပဵၼ်ၵူၼ်း လုင်းသြႃႇဢမ်ႇတုၵ်ႉၶ ပေႃးတင်ႈတႄႇၵိူတ်ႇမႃး တင်ႈတႄႇတွင်ႉမႃး တင်ႈတႄႇပဵၼ်မၢဝ်ႇၵေႃႉလဵၵ်ႉမႃးၼႃႇ ပေႃႈမႄႈႁၵ်ႉ ဢမ်ႇတုၵ်ႉၶ ပေႃး မိူဝ်ႈလဵဝ်ၼႆႉ လုင်းသြႃႇၼႆႉ ဢႃႇယု 55 ပီၼႆႉ ပိူၼ်ႈဝႃႈ လုင်းသြႃႇၼႆႉ ႁဵတ်းသင်ၼၢၼ်းထဝ်ႈၵႄႇလႃႇ ၵေႃႈ လုင်းသြႃႇၼႆႉ ဝႆႈၽြႃးၼႃႇ၊ ဝႆႈၽြႃးၵူႈဝၼ်း ဝႆႈၽြႃးၼမ်ၼမ်ၼႃႇ။ ပေႃးဝႆႈၽြႃးၼမ်ၼႆ ၶုၼ်သိၵျႃး ၶုၼ်ၽီၶုၼ်သၢင် ၽီလီ ၽီထွတ်ႈ ၽီမျၢတ်ႈ ၶဝ်ပၼ်ႁဝ်းၵိၼ်ဢီႈယႃႈ။ ၵိၼ်မိူဝ်ႈလႂ်ၼႆ ႁဝ်းဢမ်ႇႁူႉတူဝ်လူး။ မိူဝ်ႈႁဝ်းၵိၼ်ၶဝ်ႈႁႃႉ မိူဝ်ႈႁဝ်းၵိၼ်ၼမ်ႉႁႃႉ မိူဝ်ႈႁဝ်းၵိၼ်ဢႃႁၢၼ်ႁႃႉၼႆ ႁဝ်းၵေႃႈဢမ်ႇႁူႉ၊ တႄႇႁဝ်းလႆႈၵိၼ်ဢီႈယႃႈလီ ၵေႃႈၼၼ်ႉၼႆ ႁဝ်းဢမ်ႇမွတ်ႇထဝ်ႈဢီႈပွၵ်ႈ။ ယေႃးၵႃႇၵေႃႈ ႁဝ်းဢမ်ႇပဵၼ်ႁေပွၵ်ႈ၊ ယေႃးၵႃႇၵေႃႈ ဢမ်ႇပဵၼ်ႁေမဵဝ်းၼႃႇ၊ ဢမ်ႇမီးယေႃးၵႃႇသင်ႁေမဵဝ်း၊ လိူတ်ႈလိူဝ်ၵေႃႈဢမ်ႇမီး၊ လိူတ်ႈယွမ်းၵေႃႈဢမ်ႇမီး၊ ယဵဝ်ႈဝၢၼ်ၵေႃႈဢမ်ႇမီး၊ သင်ၵေႃႈဢမ်ႇမီးၼႃႇ၊ ဢမ်ႇမီးယေႃးၵႃႇသင်ႁေမဵဝ်း။ ၵွပ်ႈပိူဝ်ႈဝႃႈ ႁဵတ်းတၢင်းလီ ဝႆႉၸႂ်ၵျေႃႇ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်သိူဝ်း ဝႆႉၸႂ်မူၼ်ႈ ၵႆႉဢုပ်ႇလွင်ႈလီၼႃႇ၊ ၵႆႉယုမ်ႉၵႆႉၶူဝ် ဝႆႉၸႂ်ၵျေႃႇၵျေႃႇသိူဝ်းသိူဝ်း။ ယဝ်ႉၵေႃႈ ပေႃးႁဝ်းဢမ်ႇလိုမ်းၼႃႇ ပေႃးဢမ်ႇလိုမ်း ႁႂ်ႈၵိၼ်ပၼ်ၼမ်ႉၵူႈဝၼ်းၵူႈဝၼ်းၼႃႇၼႆႉ။ ၼမ်ႉၼႆႉ တူမ်ႈႁႂ်ႈဝႆႉၵတ်း ၵၢင်ၼႂ်ၵေႃႈၵိၼ် ၵၢင်ၶမ်ႈၵေႃႈၵိၼ် ဢၼ်ၼႆႉ ၵိၼ်ၼမ်ႉၼႆႉ ပေႃးၵိၼ်ၼမ်ႉ ဢၼ်ၼႆႉပိူၼ်ႈႁွင်ႉ ၼမ်ႉတူမ်ႈသုၵ်းၼႃႇ ၼမ်ႉတူမ်ႈသုၵ်း ပေႃးၵိၼ်ၵူႈဝၼ်းၵူႈဝၼ်းၼႆႉ ယဵဝ်ႈဝၢၼ်ၵေႃႈဢမ်ႇပဵၼ် လိူတ်ႈလိူဝ်ၵေႃႈဢမ်ႇပဵၼ် လိူတ်ႈယွမ်းၵေႃႈဢမ်ႇပဵၼ် လိူတ်ႈသုင်ၵေႃႈဢမ်ႇပဵၼ် လိူတ်ႈတႅမ်ႇၵေႃႈဢမ်ႇပဵၼ်ၼႃႇ။ ယဝ်ႉၵေႃႈမၼ်းထဝ်ႈၼႃႇ ထဝ်ႈ ၼၢၼ်းထဝ်ႈၼႃႇ မၼ်းၼၢၼ်းထဝ်ႈ ၼႆႉ ၵိၼ်ဢၼ်ၼႆႉ တၢင်းၵိၼ်ၵေႃႈ ၵိၼ်ၼမ်ႉၼမ်ၼမ်ၼႃႇ ၵိၼ်ၼမ်ႉၼမ်ၼမ်။ ၵိၼ်ၼမ်ႉၼမ်ၼမ်ၼႆႉ လီၵူႈမဵဝ်းဢႃႉၼႃႇ။ မႂ်ႇသုင်ၶႃႈ ၵမ်ႈၽွင်ႈၼႆႉ ၶႂ်ႈတူၺ်းၼႃႇဝႃႈ တႅမ်ႈမႃးသွင်ၵမ်းသၢမ်ၵမ်းၼႃႇ။ ၵမ်းၼႆႉ ႁဝ်းတေတူၺ်း ၼမ်ႇပၢတ်ႈၽူင်းၼႃႇ တႅမ်ႈၶိုၼ်ႈမႃးၶႃႈ။ ၽႂ်လႂ်ၶႂ်ႈတူၺ်း ၽႂ်လႂ်ၶႂ်ႈထၢမ် လုင်းသြႃႇတေလၢတ်ႈပၼ်သူၸဝ်ႈၼႃႇ။ ဢၼ်လီ ဢၼ်လီ တူဝ်ဢၼ်လီ တူဝ်ဢၼ်မီးငိုၼ်းၼႃႇ။ မိူဝ်ႈၼႆႉ မီးပီႈၼွင်ႉထၢမ်မႃး ၶႃႈၵိူတ်ႇဝၼ်းသဝ်ၼႆႉ တေၸႂ်ႉပိူဝ်ႇသင်ဢႃႈ လုင်းသြႃႇၼႃႇ၊ ၶႃႈၵိူတ်ႇဝၼ်းသဝ်ၼႆႉ တေၸႂ်ႉၼမ်ႇပၢတ်ႈၽူင်းဢၼ်လႂ်ၼႃႇ။ လုင်းသြႃႇဝႃႈ 87899 ၼႃႇ လီလိူဝ်ပိူၼ်ႈၼႃႇ ၼႃႇ။ 87899 လီလိူဝ်ပိူၼ်ႈၼႃႇ ၵူၼ်းဝၼ်းသဝ်ၼႃႇ။ ၼမ်ႇပၢတ်ႈၽူင်း တီႈဢၼ်မီးငိုၼ်းၼႆႉ 6336 ၼႃႇ၊ 5665၊ 4664၊ 9669 ၼႃႇ၊ 6226၊ 2992 ၼႃႇ၊ 995၊ 959 ၼႃႇ မီးငိုၼ်းၼႃႇ။ မႃးယဝ်ႉ မႃးယဝ်ႉၼႃႇ။ တူၺ်းၼမ်ႇပၢတ်ႈၽူင်းၵွၼ်ႇ ၵမ်းၼႆႉ 0989743747။ ၵေႃႉၼႆႉပဵၼ်ၵူၼ်းၵႆႉၼႆႉ ၵႆႉဝႃႈၵႆႉဢႃႉ။ 7447 ၼႆႉ လၢတ်ႈတႄႉ ႁဵတ်းတႄႉ လၢတ်ႈဝႃႈႁိုဝ်ၵေႃႈ ႁဵတ်းၸိူင်ႉၼၼ်ၼႃႇ။ ပဵၼ်ၵူၼ်းလၢတ်ႈတႄႉ ႁဵတ်းတႄႉၼႃႇ၊ ႁဵတ်းၵၢၼ်ၵျႃႉၼႃႇ၊ ပေႃးတႆးဝႃႈ ႁဵတ်းၵၢၼ်ၵျႃႉၼႃႇ။ တၢင်းလၢတ်ႈၵေႃႈလၢတ်ႈၵျႃႉ တၢင်းႁဵတ်းၵေႃႈႁဵတ်းၵျႃႉ၊ ပေႃးလၢတ်ႈၵေႃႈႁဵတ်းတႄႉၼႃႇ၊ တၢင်းႁဵတ်းၵျႃႉ တၢင်းလၢတ်ႈၵေႃႈလီ။ 4774 ၼႆႉ ပဵၼ်ၵူၼ်းၵႆႉ။ 0993646605 ၼႃႇ။ ဢၼ်ၼႆႉမၼ်းမီးသုၼ်ၶႃႈ၊ ပေႃးမီးသုၼ်ၼႆ ငိုၼ်းႁူဝ် သုၼ်ၼႆႉၵေႃႈ ၸပ်းသႂ်ႇႁူၵ်းၼႆၵေႃႈ တၢင်းၵျေႃႇသိူဝ်းၸႂ်ၼႆႉ မၼ်းမီးဢႃႉ။ ပေႃးႁူၵ်းၼႆ မၢႆႁူၵ်းၼႆႉ ပွင်ႇဝႃႈ တၢင်းၵျေႃႇသိူဝ်းၸႂ်ၼႃႇ၊ တၢင်းၵျေႃႇၸႂ် တၢင်းသိူဝ်းၸႂ်ၼႆႉ ပဵၼ်တူဝ်ႁူၵ်း။ ပေႃးသုၼ်ၵႂႃႇၸပ်း ပေႃးၼႆၵေႃႈ ႁူၵ်းၵေႃႈတၢႆဢႃႉၼႃႇ။ သုၼ်ၼႆႉၵႂႃႇၸပ်းႁႃႈ ႁႃႈၼၼ်ႉၵေႃႈ ပဵၼ်ၵူၼ်းလီၼႆၵေႃႈ မၼ်းဢမ်ႇၸႂ်ႈၵူၼ်းလီဢႃႉၼႃႇ။ ပေႃးသုၼ်ၵႂႃႇၸပ်းတူဝ်လႂ်ၵေႃႈ တူဝ်ၼၼ်ႉၵေႃႈတၢႆဢႃႉ။ မိူၼ်ၸိူင်ႉၸိူဝ်ႉယေႃးၵႃႇၼၼ်ႉၼႃႇ။ ၸင်ႇဝႃႈ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်းၼႆႉ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ၵူႈၵေႃႉၵူႈၵူၼ်းၵေႃႈ သုၼ်ဢဝ်တူဝ်လဵဝ်ၵူၺ်း။ ပေႃးသူၸဝ်ႈဢမ်ႇယုမ်ႇလုင်းသြႃႇၵေႃႈ သူၸဝ်ႈတူၺ်းလႄႈ တူၺ်းၸွမ်းဢၼ်ၵူၼ်းဢၼ်ယူႇၸမ်သူၸဝ်ႈၼၼ်ႉၼႃႇ။ ပေႃးၸိူဝ်းဢၼ်မီး 04၊ 05၊ 07၊ 08 ၼၼ်ႉ ၶဝ်တုၵ်ႉၶတႃႇသေႇဢႃႉၼႃႇ။ တၢင်းပဵၼ်ၵေႃႈၼမ် သုၵ်ႉသၵ်ႉၵေႃႈၼမ် လွင်ႈလူႉသုမ်းသုမ်းၵေႃႈၼမ်ၼႃႇ။ ၵျေႃႇႁႂ်ႈပွၵ်ႈၵူၼ်းၸိူဝ်းၼၼ်ႉၼႃႇ။ သူတွင်ႈလဵပ်ႈႁဵၼ်း။ ပေႃးသူႁၼ်ဝိူဝ်းၽႂ်ၼႆၵေႃႈ သူတူၺ်းၸွမ်းလႃႈ။ ဝိူဝ်းမၼ်းပဵၼ်ၼႆ မၼ်းသမ်ႉပဵၼ်ၵူၼ်းၸိူင်ႉႁိုဝ်ၼႆ သူတူၺ်းၸွမ်းလႃႈ။ ပေႃးဝိူဝ်းမၼ်းလီ ထၢမ်တူၺ်းလူး၊ သူၸႂ်ႉမႃးလၢႆလိူၼ်ယဝ်ႉ ၸႂ်ႉမႃးလၢႆပီယဝ်ႉၼႃႇ။ ပေႃးဝႃႈၸႂ်ႉမႃး 4 ပီယဝ်ႉ 3 ပီယဝ်ႉၼႆတႄႉ ၼႂ်းဝိူဝ်းပဵၼ်ႁိုဝ်ၵေႃႈ ပဵၼ်ၼၼ်ၼႃႇ ၼႃႇ၊ ပဵၼ်ႁိုဝ်ပဵၼ်ၼၼ်ၼႃႇ။ ပီႈၼွင်ႉတႆးၵေးသီးဝႃႈ ၶႃႈၵိူတ်ႇဝၼ်းၽတ်းၶႃႈ ၸႂ်ႉမၢႆၽူင်းၸိူင်ႉႁိုဝ်။ ဝၼ်းၽတ်းၼႆႉ 56 ၵေႃႈလႆႈ 65 ၵေႃႈဝႃႈၼႃႇ၊ 5642 ၼႃႇ၊ 5642 645 ၼႃႇ၊ 6459 5665 ၼၼ်ႉၼႃႇ လူဝ်ႇပႃးၵမ်းလဵဝ်ဢႃႈ။ ဝိူဝ်း ပေႃးသူၵိူတ်ႇဝၼ်းၽတ်းၶႃႈၼႃႇ 5665 ၼႆႉ 653 ၼႆၵေႃႈလႆႈၼႃႇ၊ 563 ၼႆၵေႃႈလႆႈၼႃႇ။ မၼ်းပဵၼ်ဢၼ်ထွၵ်ႈသူၼၼ်ႉၼႃႇ သူဢဝ်ၼၼ်ႉၼႃႇ မႃးၼႃႇ။ 0951248 ၼႃႇ။ ပေႃးမီး 12 တႄႉ မၼ်းလီ ပႅတ်ႈႁႂ်ႈၵမ်းလဵဝ်ဢႃႈ။ ပိူၼ်ႈဢမ်ႇႁၵ်ႉႁဝ်း တၢင်းႁၵ်ႉဢမ်ႇလီ။ ပေႃႈလဵင်ႉၵေႃႈဢမ်ႇႁၵ်ႉ မႄႈလဵင်ႉၵေႃႈဢမ်ႇႁၵ်ႉ တႆးၵေႃႉၵေႃႈဢမ်ႇႁၵ်ႉ ၽူဝ်မေးၵၼ်ၵေႃႈဢမ်ႇႁၵ်ႉၵၼ်။ ၽႂ်လႂ်ယူႇၸမ်ၵေႃႈ ပိူၼ်ႈဢမ်ႇႁၵ်ႉ ပေႃးႁိုင်မႃးပိူၼ်ႈဢမ်ႇႁၵ်ႉ။ မိူဝ်ႈတႄႇတႄႉလီယူႇ တႄႇႁိုင်မႃးတႄႉ ပိူၼ်ႈဢမ်ႇႁၵ်ႉဢႃႈ။ 1221 ၼႆႉ ပိူၼ်ႈဢမ်ႇႁၵ်ႉ ဢမ်ႇမီးၽႂ်ႁၵ်ႉဢႃႈ ပေႃးႁိုင်မႃး။ မီးတႄႉၵူၼ်းၸင်းဢဝ် ၸင်းဢဝ်ၼႃႇ။ မေးၸဝ်ႈၵဝ်ႇၵေႃႈၸင်း ၽူဝ်ၸဝ်ႈၵဝ်ႇၵေႃႈၸင်း။ တၢင်းႁၵ်ႉဢမ်ႇလီ မၼ်းဢမ်ႇမီးမဵတ်ႉတႃႇၼေႃႈ။ ယႃႇပေဢဝ် 1221 ၼႆႉ ဢဝ်ပႅတ်ႈ ၵႂႃႇႁႃသိုဝ်ႉမႂ်ႇ။ ၵေႃႉၼႆႉၵေႃႈ မီး 13 ဢၼ်ၼႆႉ 0926893179 ၼႃႇ။ 13 ၼႆႉ မၼ်းလီၶႃႈ။ 13 ၼႆႉ ပဵၼ်ၵူၼ်းၸႂ်ပိတ်း ပဵၼ်ၵူၼ်းၸႂ်လမ်ငၢႆႈ ပဵၼ်ၵူၼ်းတေႃးသယႂ်ႇ မၢင်ပွၵ်ႈၵေႃႈမီးၽေးၼႃႇ။ ႁေႃႈၵႃးၵေႃႈႁေႃႈ ၸႂ်ၵျၢမ်းၼႃႇ ၸႂ်ဝႆးၼႃႇ ႁေႃႈၸရိူဝ်ႇၸရႃႇၼႃႇ ႁေႃႈၵႃးႁေႃႈလူတ်ႉၵေႃႈပဵၼ်ၼၼ်။ ၵွပ်ႈပိူဝ်ႈၸိူင်ႉၼၼ် 3113 ၼႆႉ ယႃႇပေဢဝ်ၼႃႇ။ မီးၽေးၵေႃႈမီးၽေး ၸႂ်ၵေႃႈတုၵ်ႉၶ ၸႂ်ၵေႃႈမႆႈ တေႃးသၵေႃႈယႂ်ႇ ၸႂ်ၵေႃႈၵျၢမ်း ၸႂ်ပိတ်း ၸႂ်လမ်ငၢႆႈၼႃႇ မႃႇၼယႂ်ႇ တေႃးသယႂ်ႇ။ 3113 ၼႆႉ မၼ်းလီၶႃႈ မၼ်းလီၼႃႇ မၼ်းလီ ပဵၼ်ၽေးဢႃႈ ပဵၼ်ၽေးယွၼ်ႉ ပေႃးၸႂ်ႉႁိုင်ၼႆ ပဵၼ်ၽေးဢႃႈ မၼ်းလီ။ 785669653 ၼႃႇ။ ဢၼ်ၼႆႉ ၶႅမ်ႉၵၼ်ၼႆႉ ၶႅမ်ႉၵႄႈ 785669653 ၼႃႇ ၶႅမ်ႉၵႄႈ။ ၸိုဝ်ႈၸဝ်ႈၼႆႉ ဢမ်ႇဢၢၼ်ႇလႆႈ မၼ်းပဵၼ်လိၵ်ႈမၢၼ်ႈၼႃႇ။ လိၵ်ႈမၢၼ်ႈၼႆႉ တီႈၶိူင်ႈလုင်းသႅၼ်ၼႆႉ မၼ်းဢၢၼ်ႇလႆႈၶႃႈ။ ပဵၼ်ၶိူင်ႈသၢၼ်းသုင်းၶႃႈ မၼ်းဢၢၼ်ႇလႆႈ။ ပေႃးပဵၼ်လိၵ်ႈတႆး သမ်ႉဢၢၼ်ႇလႆႈဢႃႈၼႃႇ။ လိၵ်ႈတႆးဢၢၼ်ႇလႆႈ လိၵ်ႈမၢၼ်ႈတႄႉ ပေႃးတႅမ်ႈမႃးတႄႉၵေႃႈ တူင်ႇပဵၼ်ၽၢၵ်ႇပဵၼ်ပွတ်းမႃး။ 0632584024 မၼ်းမီးသုၼ်ၶႃႈ။ ပေႃးမီးသုၼ်ၼႆ မၼ်းလီၶႃႈၼေႃႈ။ ၼႆႉၵေႃႈ တႅမ်ႈလိၵ်ႈမၢၼ်ႈမႃးၵေႃႈၼႃႇ။ ပေႇပႃႇဢူင်းၼႆႉႁႃႉ ပေႇပႃႇဢူင်းၼေႃႈ။ မၼ်းလီၼႃႇ ၵေႃႈပဵၼ်ႁႂ်ႈၼႃႇ ၵေႃႈသိုဝ်ႉမႂ်ႇႁႂ်ႈ မၼ်းသုၼ်ၼႆႉ ဢဝ်တူဝ်လဵဝ်ၵူၺ်း။ ဢၼ်ၼႆႉ သုၼ်မီးၼမ်ၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးသိုဝ်ႉမၢႆၽူင်းမႂ်ႇၼႆႉ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ၼႃႇ သုၼ်ၼႆႉ ဢဝ်တူဝ်လဵဝ်ၵူၺ်း။ တွင်းဝႆႉဢၼ်ၼႆႉလႄႈ သုၼ်ဢဝ်တူဝ်လဵဝ်ၵူၺ်း။ 0626692816။ 81 ၼႆႉ မၼ်းလီ 81 ၼႆႉ ၵူၼ်းၸမ်ၸႂ်ၵၼ် ၸၢင်ႈၶိုၼ်းလႅၼ်ၶိုၼ်း။ မၢင်ပွၵ်ႈၵေႃႈ ၵႂႃႇႁဵတ်းၵၢၼ်လႆႈငိုၼ်း။ မႄႈလဵင်ႉၵေႃႈယဝ်ႉ ပေႃႈလဵင်ႉၵေႃႈယဝ်ႉ တႆးၵေႃႉၵေႃႈယဝ်ႉၼႃႇ ၸၢင်ႈၺႃးပိူၼ်ႈပႅတ်ႉ ပိူၼ်ႈလႅၼ် ပိူၼ်ႈၵဝ်း ႁဝ်းလႆႈသုမ်းၼႃႇ။ ၵူၼ်းဝႆႉၸႂ်ၵၼ်ၵေႃႈ ၵဝ်းၵၼ်။ ပေႃး 1881 ၼႆႉ ဢမ်ႇလီၼႃႇ။ ၵေႃႈသိုဝ်ႉဢၼ်မႂ်ႇၼႃႇ ယႃႇပေဢဝ်ၼႃႇ။ 18 ၵေႃႈဢမ်ႇဢဝ် 81 ၵေႃႈဢမ်ႇဢဝ်။ 1 ၼႆႉ ပဵၼ်ၽြႃးဢႃးတိတ်ႉၼႃႇ ပဵၼ်တႃဝၼ်း၊ 8 သမ်ႉပဵၼ်ၽြႃးရႃးႁူၼႃႇ။ မႁႃႇၼႃႇ ပိူၼ်ႈဝႃႈ ၵူပ်းၵိၼ်လိူၼ်ၼၼ်ႉ ပေႃးၶဝ်ၸပ်းၵၼ်ၼႂ်းမိူင်း ပေႃးလပ်းသိင်ႇၼၼ်ႉ တေႃႈႁၼ်။ ပေႃးသူၸဝ်ႈၸႂ်ႉ 1881 ၸီးဝိတ်ႉသူၸဝ်ႈၵေႃႈ လပ်းသိင်ႇ။ မၼ်းမီးသၢႆလႅင်းဢႃႈ။ ႁဝ်းပဵၼ်ၵူၼ်းၼႆႉ ႁဝ်းလူဝ်ႇႁႂ်ႈမီးသၢႆလႅင်းဢႃႈ။ ႁဝ်းလူဝ်ႇပဵၼ်သထေးၼႃႇ၊ ႁဝ်းလူဝ်ႇမီးငိုၼ်းၼႃႇ၊ ႁဝ်းလူဝ်ႇယူႇလီၵိၼ်ဝၢၼ်ၼႃႇ၊ ႁဝ်းလူဝ်ႇမီးမဵတ်ႉတႃႇလီ ပိူၼ်ႈႁၵ်ႉၼႃႇ။ ၵေႃႈပေႃးၸိူင်ႉၼၼ်လႄႈ သူၸဝ်ႈၸႂ်ႉဢၼ်လီလီၼႃႇ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ၊ ယႃႇပေၸႂ်ႉ။ ယိင်းယိင်း 0877872425။ ဢူဝ်ႈ ၶႅမ်ႉၸႂ်ၼေႃႈ ယိင်းယိင်းၼႆႉၼေႃႈ။ 877 7 ၼမ်ႁႂ်ႈလႆႈၵႆႉထူၼ်ႈၼၼ်ႉၼႃႇ။ 42 ၵေႃႈ တၢင်းႁၵ်ႉလီၼႃႇ၊ 25 ၵေႃႈ မီးပိင်ႇၺႃႇၼႃႇ။ 0946411264။ 12 ၼႆႉ မၼ်းလီၶႃႈ မၼ်းလီၶႃႈ ပေႃႈမႄႈပီႈၼွင်ႉ ပေႃႈမႄႈပီႈၼွင်ႉလႄႈ တႆးၵေႃႉၼႃႇ လၢတ်ႈၵၼ်ၼႃႇ။ 1221 ၼႆႉ ယႃႇပေဢဝ်လေႃႈ ပႅတ်ႈႁႂ်ႈလႃႈၼႃႇ။ မိူဝ်ႈၼႆႉ လုင်းသႅၼ်လၢတ်ႈဢႃႈ သူၸဝ်ႈပႅတ်ႈႁႂ်ႈလႃႈ ၵႂႃႇသိုဝ်ႉမႂ်ႇၼႃႇ။ ယႃႇပေဢဝ်လေႃႈ 1221 ၼႆႉ တၢင်းႁၵ်ႉဢမ်ႇလီ၊ 1331 ၵေႃႈဢမ်ႇလီၼႃႇ၊ 1881 ၵေႃႈဢမ်ႇလီၼႃႇ၊ ယႃႇပေဢဝ်လႃႈလႃႈ။ 2772 ၵေႃႈဢမ်ႇလီ၊ 3773 ၵေႃႈဢမ်ႇလီ၊ 6776 ၵေႃႈဢမ်ႇလီၼႃႇ။ ပေႃးတေဢမ်ႇလီၼႆႉ ယႃႇပေဢဝ်၊ ပိူၼ်ႈပၼ်လၢႆၵေႃႈ ယႃႇပေဢဝ်ၼႃႇ။ ၸႂ်ႉဢၼ်လီလီၼႃႇ ၼႃႇ။ ႁဝ်းပဵၼ်ၵူၼ်း ႁဝ်းလူဝ်ႇႁၵ်ႉတူဝ်ႁၵ်ႉၸႂ်ၼႃႇ၊ ႁၵ်ႉၽဝၸၢတ်ႈပၢၼ်ႁဝ်း။ 0881162425၊ 811 ၼႃႇ။ ၵေႃႈ 8 ၼၼ်ႉၵေႃႈ 811 ၵေႃႈ 8 ၶႃႈ၊ ၵေႃႈသိုဝ်ႉမႂ်ႇလႃႈၼႃႇ၊ ၵေႃႈသိုဝ်ႉမႂ်ႇၶႃႈ။ 0884071993။ ၼႆႉၵေႃႈ ယိင်းၵေႃႈယဝ်ႉ၊ ယိင်းၵေႃႈယဝ်ႉ။ ၵူၺ်းၵႃႈ 407 ၼႆႉ မၼ်းလီၵူဝ်ၼႃႇ၊ ဢဝ် 8 ႁႂ်ႈၼႃႇ။ 4 မၢႆထိုင်တၢင်းလၢတ်ႈတၢင်းၸႃၼႃႇ၊ ပေႃးၸပ်း 0 ၵေႃႈ ပွင်ႇဝႃႈ မၼ်းဢမ်ႇလီဢႃႈ တၢင်းလၢတ်ႈတၢင်းၸႃ။ 7 ပွင်ႇဝႃႈၵႆႉၼႃႇ၊ ပေႃး 0 မႃးၸပ်းၵေႃႈ ပဵၼ်ယေႃးၵႃႇၵမ်းလဵဝ်၊ ပဵၼ်ယေႃးၵႃႇ ပဵၼ်ဢဵၼ် ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ပဵၼ်ၶႅင်ၼႃႇ၊ ပေႃးႁိုင်မႃး ပဵၼ်တၢႆၽၢၵ်ႇၼႃႇ။ 07 ၵေႃႈ မၼ်းဢမ်ႇလီ ယႃႇပေၸႂ်ႉ။ 0 ၼၼ်ႉၵေႃႈ ၸပ်းသင်ၵေႃႈ ဢၼ်ၼၼ်ႉၵေႃႈ တၢႆၵႂႃႇၵမ်းလဵဝ်ၼႃႇ။ မွၵ်ႇႁၢင်ႈလီမိူင်းၵိုင်၊ 0946953442။ ဢူဝ်ႈ ဢၼ်ၼႆႉပဵၼ်ပိူဝ်ႇလီၼႆႉ ၵႂႃႇလႆႈမႃးၵႃႈလႂ်ၼႆႉ ပိူဝ်ႇလီၼႆႉ ၼႆႉတေဢမ်ႇၸႂ်ႈထမ်ႇမတႃႇၵူၺ်းၼႆႉ ပဵၼ်ပိူဝ်ႇမွင်းၶူၼ်း ဢၼ်ဝႃႈၼၼ်ႉၼႃႇၼႆႉ ပိူဝ်ႇလီၵႄႈၼႃႇ။ ၵေႃႉၼႆႉတႄႉ လီၵႄႈၼႆႉ 0946953442။ ၸႂ်ႈၼႆႉတႄႉ ၸႂ်ႈၵႂႃႇလႃႈၼႃႇ။ ပေႃးၵူၼ်းဢသၢၵ်ႈယႂ်ႇၵေႃႈ ၸႂ်ႉၵႂႃႇ၊ ပေႃးပဵၼ်လုၵ်ႈဢွၼ်ႇတႄႉ ဢမ်ႇလူဝ်ႇပၼ်ၸႂ်ႉၼႃႇ။ လုၵ်ႈဢွၼ်ႇၼႆႉ ၸႂ်ႉ 43 ၼႆၵေႃႈ မၼ်းၵေႃႈၽိတ်းၵၼ်လႄႈ။ ယွၼ်းသိုဝ်ႉပိူဝ်ႇၶႃႈ ဝႃႈမႃးသိုဝ်ႉလႄႈ မႃးသိုဝ်ႉလႄႈ။ လုင်းသြႃႇၶၢႆပိူဝ်ႇၼႃႇ ၶၢႆတီႈႁိူၼ်းၼႆႉ ႁိူၼ်းယူႇတီႈၵဵင်းမႆႇၼႆႉ ယူႇတီႈဝတ်ႉပႃႇပဝ်ႉၼႆႉ။ ပိူဝ်ႇလုင်းသြႃႇၶၢႆ ၼိုင်ႈဢၼ်ၼႆႉ 1500 ၵေႃႈမီး၊ 2000 ၵေႃႈမီး၊ 2500 ၵေႃႈမီး၊ 6000 ၵေႃႈမီး၊ မိုၼ်ႇပၢႆၵေႃႈမီးၼႃႇ၊ 12000 16000 ၵေႃႈမီး။ ပေႃးသူၶႂ်ႈလႆႈဢၼ်ၶႅမ်ႉၶႅမ်ႉၵေႃႈ မိုၼ်ႇပၢႆၼႃႇ။ ပေႃးဝႃႈ ပေႃးၸႂ်ႉလႆႈၵေႃႈ ပေႃးဝႃႈ လုင်းသြႃႇ ႁႂ်ႈပေႃးၸႂ်ႉၵူၺ်းၼႆၵေႃႈ 2500 ၵေႃႈလႆႈၼႃႇ။ မဵဝ်းဢၼ်လုင်းသြႃႇၶၢႆၼႆႉ ပိူၼ်ႈႁွင်ႉဝႃႈ မၢႆၽူင်းသထေးၼႃႇ၊ မၢႆၽူင်းလီ တူဝ်ၼပ်ႉလီၼႃႇ။ ပိူၼ်ႈၶၢႆၸွမ်းလၢၼ်ႉၶႃႈ၊ ၸွမ်းၵၢတ်ႇ ၸွမ်းလၢၼ်ႉ ဢၼ်ပိူၼ်ႈၶၢႆၸိူဝ်းၼၼ်ႉ မၼ်းပဵၼ် ပိူၼ်ႈႁွင်ႉသင် ယူဝ်းယူဝ်းၵႄႈၼႃႇ၊ ယူဝ်းယူဝ်းၵႄႈ။ မၼ်းလွတ်ႈၽေးၼႃႇ၊ မၼ်းလွတ်ႈၽေး။ မၼ်းတိုၼ်းမီးယူႇႁဵတ်း ၼိုင်ႈၵူႈ သွင်ၵူႈ ၸိူဝ်းၼၼ်ႉၼႃႇ ဢၼ်တေဢမ်ႇလီၼႃႇ။ ပိူၼ်ႈတူၺ်းပဵၼ်ၵူႈ ပဵၼ်ၵူႈၼႃႇ၊ သွင်တူဝ် သွင်တူဝ် တူၺ်းၸွမ်းၵၼ်ၼႃႇ၊ သွင်တူဝ် သွင်တူဝ် တူၺ်းၸွမ်းၵၼ်။ မွင်းႁၵ်ႉသူၵေႃႉလဵဝ် မၼ်းမီး 76 ၶႃႈ။ ပေႃး 76 လႆႈ ပိူၼ်ႈႁၵ်ႉၶႃႈ၊ 76 လႆႈ ပိူၼ်ႈႁၵ်ႉၶႃႈ။ 0876180256 ၼႆဝႃႈၼႃႇ။ မၼ်းလီၶႃႈ၊ 76 ၼႆႉတႄႉ မၼ်းလႆႈဢႃႈ တၢင်းႁၵ်ႉၼႆႉ၊ ပေႃးမီး 76 တႄႉ မၼ်းလႆႈဢႃႈ။ 09463665689 ဢၼ်ၼႆႉ လီဝႃႈလီၼႃႇ၊ လီၵူႈမဵဝ်းၼႃႇ၊ လီဝႃႈလီၶႃႈ။ 095458789 9 ဢၼ်ၼႆႉ ပိူဝ်ႇသထေးလူင်ၼႆႉ လီၵူႈမဵဝ်းဢႃႈ ၼၼ်ႉတႄႉ ပဵၼ်သထေး ဝႆႉၸႂ်ၵတ်းၵတ်း ဝႆႉၸႂ်ယၢဝ်းယၢဝ်း ၸႂ်ႉၵႂႃႇလႃႈ 3 လိူၼ် 3 ပီၼႃႇ သူၸဝ်ႈပဵၼ်သထေးဢႃႈၼႃႇ ပဵၼ်သထေးဢႃႈ။ တိုၼ်းပဵၼ်ၼႄႈၼွၼ်းဢႃႈ ပေႃးဝႃႈမၢႆၽူင်းႁဝ်းလီ ၼမ်ႇပၢတ်ႈၽူင်းႁဝ်းလီၼႆႉ 3 ပီၼႆႉ သူၸဝ်ႈပဵၼ်သထေးဢႃႈ။ ၼမ်ႇပၢတ်ႈၽူင်းၼႆႉ ၸွႆႈသူၸဝ်ႈဢႃႈ တင်းဝၼ်းတင်းဝၼ်း မၼ်းႁဵတ်းၵၢၼ်ပၼ်သူဢႃႈ။ ၵူၼ်းမီးၼမ်ႇပၢတ်ႈၽူင်းလီၵေႃႈ မၼ်းၸင်ႇမီးၶူဝ်းသွင်ႇလီဢႃႈၼႃႇ ၶူဝ်းသွင်ႇလီ မီးဢၼ်ၸွႆႈၼၼ်ႉၼႃႇၼေႃႈ။ ငိုၼ်းထႆးၶႃႈဢေႃႈ၊ ၶႃႈယူႇၵဵင်းမႆႇၵေႃႈ ၸၢႆႇငိုၼ်းထႆးၵူၺ်းၶႃႈဢေႃႈ၊ ငိုၼ်းမၢၼ်ႈတႄႉ ဢမ်ႇဢဝ်ၶႃႈ။ ငိုၼ်းမၢၼ်ႈႁႃႉ ငိုၼ်းထႆးလုင်းၼႆဝႃႈ ပီႈၼွင်ႉထၢမ်မႃး။ ငိုၼ်းထႆးၶႃႈ ငိုၼ်းထႆးၶႃႈ ငိုၼ်းထႆးၼႆႉ မီးၵႃႈၶၼ်မၼ်းၼႃႇ 150,000 ၵေႃႈယင်းမီးဢႃႈ 100,000 ၵေႃႈမီးၼႃႇ တီႈလုင်းသြႃႇမီးဝႆႉၼႆႉ ၵႃႈမၼ်းၼႃႇ ၼိုင်ႈဢၼ်ၼႆႉ ၵွပ်ႈပိူဝ်ႈၸိူင်ႉၼၼ် ဢၼ်လီၵေႃႈ မၼ်းၵေႃႈၵႃႈ ၶွင်လီဢမ်ႇပေႃး ၶွင်ပေႃးဢမ်ႇလီၼေႃႈ။ 87899 ၼႃႇ လုၵ်ႈဝၼ်းၸဵတ်းၼႆႉၼႃႇ ၵူၼ်းလုၵ်ႈဝၼ်းၸဵတ်းၼႆႉ တေသိုဝ်ႉ 87899 တၢမ်းၵၼ်ၼႃႇ။ 0967388402 ဢၼ်ၼႆႉမၼ်း ဢူဝ်ႇၶေႇၶႃႈ ဢူဝ်ႇၶေႇ ဢမ်ႇလီ ဢမ်ႇလီၶႃႈ။ 67 ၼႆႉတႄႉ ပဵၼ်ႁွင်ႉမူၺ်ႉလူင်၊ 73 ၼႆႉတႄႉ ဢုပ်ႇ 73 ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇ မီးၽေးၼမ်ၼႃႇ ပိူၼ်ႈၸင်း ပိူၼ်ႈဢဵတ်းလူ။ 40 ၵေႃႈဢမ်ႇလီ၊ 4 ၼႆႉ ပွင်ႇဝႃႈ တၢင်းလၢတ်ႈတၢင်းၸႃ ပေႃးၵႂႃႇၸပ်း 0 ၵေႃႈ တၢႆၵႂႃႇၵမ်းလဵဝ်ၼႃႇ။ 2 ပဵၼ်မဵတ်ႉတႃႇဢၸုၼ်းၼႃႇ ပဵၼ်ၵၢၼ်ငိုၼ်း ပဵၼ်တၢင်းႁၵ်ႉ ၼႆႉၵေႃႈဢမ်ႇလီၶႃႈ။ ဢၼ်ၼႆႉတႄႉတႄႉ ဢမ်ႇလီယဝ်ႉၶႃႈ။ 0967388420 ၼႆႉတႄႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈလႃႈ ယႃႇပေၸႂ်ႉၶႃႈၼႃႇ ယႃႇပေၸႂ်ႉၶႃႈ။ ပေႃးမၼ်းလီတႄႉ ယႃႇပေၸႂ်ႉ။ ပေႃးႁဝ်းဢမ်ႇမီးၼႃႇ ပေႃးႁဝ်းဢမ်ႇမီးၼႆ ႁဝ်းယင်းလီလႄႈ။ ပေႃးဝႃႈႁဝ်းမီးဝႆႉ မဵဝ်းဢမ်ႇလီၼႆတႄႉ မၼ်းမိူၼ်ၸိူင်ႉမီးၸူၼ်ယူႇၼႂ်းႁိူၼ်းၼႃႇ ၼႃႇ ၽေးၼမ်ၼႃႇ။ ၸူၼ်ၼႆႉ ယႃႇပေလဵင်ႉဝႆႉၼႂ်းႁိူၼ်းၼႃႇ။ 0946411959 ဢၼ်ၼႆႉ ၸႂ်ႉလႆႈလူး၊ ဢၼ်ၼႆႉၼႆႉ ၸႂ်ႉလႆႈ။ ဢၼ်ၼႆႉ ဢမ်ႇလူဝ်ႇလႅၵ်ႈၶႃႈ၊ ၸႂ်ႉၵႂႃႇလႃႈၼႃႇ၊ ၸႂ်ႉၵႂႃႇၶႃႈလႃႈ၊ ဢမ်ႇလူဝ်ႇလႅၵ်ႈဢႃႈ။ 0946411959၊ 959 ဢေႃႈ ၵေႃႈလီၼႆဝႃႈၼႃႇ။ 196 195 ၼႆႉၵေႃႈ ပဵၼ်ပႃႇရမီႇဢႃႈ။ 159 195 ၼႆႉ ပိူၼ်ႈႁွင်ႉပႃႇရမီႇ၊ မီးပႃႇရမီႇၼႃႇ။ တႆး ႁဝ်းဢုပ်ႇၵၼ်မႃးႁိုင်ယဝ်ႉၼႆႉ ပိူၼ်ႈဝႃႈ ၶၢဝ်းယၢမ်းပေႃးတေမူတ်းထႅင်ႈယဝ်ႉၼႃႇ၊ ၶၢဝ်းယၢမ်းတေမူတ်းထႅင်ႈ။ 0882084953 ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ဢမ်ႇလီၶႃႈ မၼ်းမီးသုၼ်။ 0854023893 မၼ်းဢမ်ႇလီၶႃႈ။ 40 ဢမ်ႇလီ၊ 02 ၵေႃႈဢမ်ႇလီၼႃႇ။ 0922131628 ဢၼ်ၼႆႉဢမ်ႇလီၶႃႈ။ ႁၵ်ႉၸႅတ်ႈ ပဵၼ်ၽၢႆႇႁဝ်း ဢၼ်ၼႆႉ မၼ်းဢမ်ႇလီၶႃႈ။ 1221 ဢမ်ႇလီ၊ 3113 ၵေႃႈဢမ်ႇလီ၊ ဢဝ်ပႅတ်ႈႁႂ်ႈ။ ႁႃတၢင်းႁၵ်ႉၵေႃႈဢမ်ႇလႆႈ၊ ႁႃငိုၼ်းၵေႃႈဢမ်ႇလႆႈ၊ မၼ်းဢမ်ႇဢွင်ႇၶႃႈ။ လုၵ်ႈဝၼ်းပုတ်ႉၶႃႈၼႃႇ၊ လုၵ်ႈဝၼ်းပုတ်ႉၼႆႉ 4246 ၼႃႇ၊ 4246။